မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းတင်းသဵင်ႈ။ ငဝ်းတူင်ႉဢၼ်ၼႆႉ ၶႃႈတေမႃးလူၼႄၶၢဝ်ႇ ဢိူင်ႇဢၢင်ႇတီႈၼႃႈႁိူၼ်း ၵႃႈထၢမ် 15 လၢၼ်ႉ ၶမ်းၼမ်ႉၼၵ်း 100 ဝၢတ်ႇ ၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉ ပဵၼ်တီႈၼႂ်းမိူင်းထႆး ၼႆႉပဵၼ်လွင်ႈတႄႉ ဢမ်ႇၸႂ်ႈႁဵတ်းလဵၼ်ႈ။ တီႈၸၢင်ႉဝႃႇ ၸႆးယၽုမ်းၼၼ်ႉ လႆႈၸတ်းႁဵတ်းပွႆးပၢင်ၶႅၵ်ႇပၼ်ဢိူင်ႇဢၢင်ႇ ၼႆၶႃႈဢေႃႈ။ ၼႆႉပဵၼ်ငဝ်းတူင်ႉၵူၼ်းဝၢၼ်ႈၶဝ် ၸတ်းႁဵတ်းပွႆးပၢင်ၶႅၵ်ႇပၼ်ဢိူင်ႇဢၢင်ႇ တင်းမူတ်းမီးၵဝ်ႈၵူႈ။ ဢိူင်ႇဢၢင်ႇတူဝ်ပေႃႈၼၼ်ႉ လုၵ်ႉမိူင်းလၢဝ်းသေမႃး မႃးယွၼ်းဢိူင်ႇဢၢင်ႇတူဝ်မႄႈ ၼႂ်းမိူင်းထႆး ၵႃႈထၢမ်မၼ်းသမ်ႉ ငိုၼ်း 15 လၢၼ်ႉ ၶမ်းသမ်ႉ ၼမ်ႉၼၵ်းမၼ်း 100 ဝၢတ်ႇ ၼႆၶႃႈဢေႃႈ။ ဢၼ်ပဵၼ်ဢူၺ်းၵေႃႉ ၸဝ်ႈမၢဝ်ႇၸဝ်ႈသၢဝ်မၼ်းၼႆႉ ဢွၼ်ၵၼ်မႃးၶဝ်ႈႁူမ်ႈပၢင်ၶႅၵ်ႇပွၵ်ႈၼႆႉၼမ်ၼႃႇ။ ပေႃးဝႃႈၸဝ်ႈမၢဝ်ႇၶဝ် ဢွၼ်ၵၼ်မႃးထိုင်တီႈၸဝ်ႈသၢဝ်မၼ်းပႂ်ႉဝႆႉယူႇယဝ်ႉၼႆ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်မတ်ႉမိုဝ်းပၼ်ၶဝ်သေ ဢဝ်ၶဝ်သႂ်ႇဝႆႉၼႂ်းႁိူၼ်းႁေႃ။ ဢၼ်ပဵၼ်တဝ်ႇသေ ႁွႆသေ ၶဵတ်ႇၶဝ်ၸိူဝ်းၼႆႉသမ်ႉ ပဵၼ်ဢူၺ်းၵေႃႉ ၸဝ်ႈမၢဝ်ႇၸဝ်ႈသၢဝ် ဢိူင်ႇဢၢင်ႇၵူပ်ႉၵူႈၵၼ်ၼၼ်ႉ မႃးၶဝ်ႈႁူမ်ႈပွႆးပၢင်ၶႅၵ်ႇ ၼႆၶႃႈဢေႃႈ။ ဢၼ်ပဵၼ်ၵူၼ်းႁဵတ်းပွႆးပၢင်ၶႅၵ်ႇပၼ်ဢိူင်ႇဢၢင်ႇၶဝ်ပွၵ်ႈၼႆႉ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ လွင်ႈႁဵတ်းပွႆးပၢင်ၶႅၵ်ႇပၼ်ဢိူင်ႇဢၢင်ႇၶဝ်ၸိူဝ်းၼႆႉ ၶႂ်ႈႁႂ်ႈပီႈၼွင်ႉၵူၼ်းဝၢၼ်ႈၶဝ် မေႃဢွၼ်ၵၼ်ႁၵ်ႉသႃသၽႃႇဝ ႁႂ်ႈမေႃဢွၼ်ၵၼ်လဵင်ႉတူဝ်သတ်း ႁႂ်ႈပိုၼ်ႉပႃႇၶဵဝ်လီတဵမ်ထူၼ်ႈ။ သင်ဝႃႈတႅပ်းတူၼ်ႈမႆႉ ၼမ်ႉၵေႃႈတေႁႅင်ႈသေ တေႁဵတ်းႁႂ်ႈတုမ်ႉတိူဝ်ႉတူဝ်သတ်းၶဝ်တင်းၼမ်ၼႆယူႇ။ ပေႃးဝႃႈပွႆးပၢင်ၶႅၵ်ႇဢိူင်ႇဢၢင်ႇဝၢႆးယဝ်ႉၼႆ ၵူၼ်းဝၢၼ်ႈၶဝ်ၵေႃႈ ဢဝ်ၸဝ်ႈမၢဝ်ႇၸဝ်ႈသၢဝ်လႄႈ တင်းဢူၺ်းၵေႃႉၸဝ်ႈမၢဝ်ႇၸဝ်ႈသၢဝ်ၶဝ်ၸိူဝ်းၼၼ်ႉ ပွႆႇလူင်းမႄႈၼမ်ႉၵႂႃႇၸွမ်းၵၼ်ၼႆယူႇၶႃႈဢေႃႈ။